ၶၢဝ်ႇၽႅၼ်ႇလိၼ်ဝႆႁႅင်း 4.6 မႅၵ်ႉၼီႇၸုတ်ႉ ဢၼ်မီးတီႈၵၢင်ဝဵင်းလိူဝ်ႇၼၼ်ႉ ႁဵတ်းႁႂ်ႈသၼ်ႇၶွၼ်းဝႆထိုင်သီႇၸႄႈဝဵင်း။ ဝၼ်းပီမႂ်ႇသၢင်းၵျၢၼ်ႇ 1 ဝၼ်း မိူင်းမၢၼ်ႈ ပဵၼ်လွင်ႈဢၼ်ၽႅၼ်ႇလိၼ်ဝႆဢိင်သၼ်ႇ ဢၼ်မီးႁႅင်း 4.6 မႅၵ်ႉၼီႇၸုတ်ႉ ဢၼ်မီးသုၼ်ၵၢင်ႁိမ်းဝဵင်းလိူဝ်ႇၼၼ်ႉ ႁဵတ်းႁႂ်ႈသၼ်ႇၶွၼ်းဝႆထိုင် ၼႂ်းဝဵင်းလိူဝ်ႇ ဝဵင်းပူးၵမ်ႇ ဝဵင်းၸႄႈၵႅင်းလႄႈ ဝဵင်းပၢင်ႇဢူးလူင် ၸိူဝ်းၼႆႉၼႆ လႆႈႁူႉၸွမ်းၼင်ႇၵူၼ်းပိုၼ်ႉတီႈ လႄႈ ၶေႃႈပိုၼ်ၽၢဝ်ႇႁွင်ႈၵၢၼ်ၽၢႆႇၽိင်ႈၽႃႉရႃႇသီႇ ဢွၵ်ႇၼႄဝႆႉၼင်ႇၼႆၶႃႈဢေႃႈ။ ဝၼ်းထီႉ 17 လိူၼ်ဢေႇပရႄႇ ပီ 2025 ယၢမ်းဝၢႆးဝၼ်း 1 မူင်းပၢႆ 2 မိၼိတ်ႉၼႆႉ တီႈဝဵင်းလိူဝ်ႇၼၼ်ႉ ပဵၼ်လွင်ႈၽႅၼ်ႇလိၼ်ဝႆ သုၼ်ၵၢင်ပဵၼ်ၽၢႆႇၸၢၼ်း ၸဵင်ႇၸၢၼ်းဝၼ်းတူၵ်း ဝဵင်းပူးတဵင်ႇၸီး 2 လၵ်း တၢင်းႁႅင်း 4.6 မႅၵ်ႉၼီႇၸုတ်ႉ တၢင်းလိုၵ်ႉ 11 ၵီႇလူဝ်ႇမီႇတႃႇသေ တီႈၼႂ်းဝဵင်းလိူဝ်ႇၼႆႉ လႆႈပဵၼ်လွင်ႈၽႅၼ်ႇလိၼ်ဝႆ ဢိင်သၼ်ႇထႅင်ႈႁႅင်းၼႃႇလႄႈ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်တိုၼ်ႇသၢၼ်ၵူဝ်ႁႄၵၼ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵူၼ်းမိူင်းတႃႈလိူဝ်ႇၵေႃႉၼိုင်ႈလၢတ်ႈဝႃႈ ၽႅၼ်ႇလိၼ်ဝႆၼႆႉ ႁူႉၸႅင်ႈလီယူႇ မၼ်းသၼ်ႇဝႆဢမ်ႇပေႃးႁိုင်သင် ပေႃးႁိုင်တႄႉ မၼ်းၸၢင်ႈတေႁဵတ်းႁႂ်ႈ ႁိူၼ်းတိုၵ်းၵူၼ်ႇပင်းလႆႈ ႁႅင်းသၼ်ႇဝႆမၼ်းၵႅမ်ႈယူႇ လၢတ်ႈၼႄၼင်ႇၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈတၢင်းၸႄႈဝဵင်းပူးၵမ်ႇ ၸႄႈၵႅင်းလႄႈ ပၢင်ႇဢူးလူင် ၸိူဝ်းၼႆႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၶဝ်ၵေႃႈလႆႈႁူႉဝႃႈ မိူဝ်ႈတွၼ်ႈယၢမ်းဝၢႆးဝၼ်းၼႆႉ ပဵၼ်လွင်ႈၽႅၼ်ႇလိၼ်ဝႆမိူၼ်ၵၼ်ၼႆယဝ်ႉ။ ၵူၼ်းၸၢႆးတီႈၼႂ်းပွၵ်ႉ 1 ၸေႇယႃႉ ဝဵင်းၸႄႈၵႅင်းၵေႃႉၼိုင်ႈလၢတ်ႈဝႃႈ တီႈဝဵင်းၸႄႈၵႅင်းၵေႃႈ လႆႈႁူႉဝႃႈပဵၼ်လွင်ႈၽႅၼ်ႇလိၼ်ဝႆႁႅင်းၵႄႈ ႁိူၼ်းသၼ်ႇတူင်ႉယူႇၵမ်းၼိုင်ႈဝႃႈၼႆ။ ႁွင်ႈၵၢၼ်ၽၢႆႇၽိင်ႈၽႃႉရႃႇသီႇလႄႈ ပၢႆးၼမ်ႉ ပိုၼ်ၽၢဝ်ႇဝႆႉဝႃႈ ဝၢႆးသေပဵၼ်ၽႅၼ်ႇလိၼ်ဝႆႁၢဝ်ႈႁႅင်း တၢင်းႁႅင်း 7.7 မႅၵ်ႉၼီႇၸုတ်ႉ မိူဝ်ႈၼႂ်းဝၼ်းထီႉ 28 လိူၼ်မၢတ်ႉၶျ်ယဝ်ႉၼၼ်ႉ တေႃႇထိုင်ယၢမ်းလဵဝ် ဝၼ်းထီႉ 17 လိူၼ်မၢတ်ႉၶျ် ပီ 2025 ၼႆႉ ပဵၼ်လွင်ႈၽႅၼ်ႇလိၼ်ဝႆဢိင်သၼ်ႇ ပွၵ်ႈပွင်းမၼ်းမီးၵႂႃႇ 140 ပွၵ်ႈယဝ်ႉဝႃႈၼႆၶႃႈဢေႃႈ။